မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉၶႃႈ ၵူႈတီႈၵူႈတၢင်း တီႈဢၼ်ပၼ်ႁႅင်းသဵင်ၶၢဝ်ႇတႆးႁဝ်းယူႇၶႃႈဢေႃႈ။ မိူဝ်ႈၼႆႉၵေႃႈ တူၵ်းမႅၼ်ႈၼႂ်းဝၼ်းထီႉ 8 4 လိူၼ် ပီ 2025 ၼႂ်းၶၵ်ႉတွၼ်ႈၼႆႉၵေႃႈ ၶႃႈတေဢွၼ်ပီႈၼွင်ႉၶႃႈ မႃးႁပ်ႉထွမ်ႇငိၼ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သိုၵ်းၵူဝ်းၵၢင်ႉ ၵမ်ႉထႅမ်ပၼ်ၶိုၼ်း ၵႃႈႁိူၼ်းယေး ဢၼ်လႆႈလူႉၵွႆၵႂႃႇ ၼႂ်းပၢင်တိုၵ်း ယေးလင်လႂ် 50 သႅၼ်ပျႃး ၼႆၼၼ်ႉၶႃႈဢေႃႈ။ သိုၵ်းၵူဝ်းၵၢင်ႉ ၵမ်ႉထႅမ်ပၼ်ၶိုၼ်း ၵႃႈႁိူၼ်းယေး ဢၼ်လႆႈလူႉသုမ်းၵႂႃႇ ၼႂ်းပၢင်တိုၵ်း တႃႇ 309 လင် ယေးလင်လႂ် တႃႇသၢင်ႈငိုၼ်း 50 သႅၼ်ပျႃး ၼႆၶႃႈ။ ၵူၼ်းပိုၼ်ႉတီႈ လၢတ်ႈၵႂႃႇတီႈ သိုဝ်ႇၶၢဝ်ႇသၼ်လွႆဝူၺ်ႉဝႃႈ ဝၼ်းထီႉ 7 4 လိူၼ် ပီ 2025 ပွတ်းၼႂ်ၼၼ်ႉ ၽၢႆႇသိုၵ်းၵူဝ်းၵၢင်ႉ MNDAA ႁွင်ႉပၢင်ၵုမ်ၵူၼ်းမိူင်းသေ ဢဝ်ငိုၼ်းဢၢပ်ႈပၼ် ၼႂ်းမိုဝ်းၽူႈၸိူဝ်းဢၼ်လႆႈလူႉသုမ်းႁိူၼ်းယေး ၽွင်းပၢင်တိုၵ်း ၼႂ်းၽႅၼ်ၵၢၼ်သိုၵ်း 1027 ပွၵ်ႈၵမ်းသွင်ၼၼ်ႉ ၼႆၶႃႈဢေႃႈ။ ၶဝ်ၵမ်ႉထႅမ်ပၼ်ၶိုၼ်း ႁိူၼ်းယေးဢၼ်လႆႈလူႉၵွႆၵႂႃႇ တင်းလင်လုမ်းလုမ်း ႁိူၼ်းယေးလႂ် သၢင်ႈငိုၼ်း 50 သႅၼ်လႄႈ ႁိူၼ်းဢၼ်ပႃးၼႂ်းသဵၼ်ႈသၢႆမၢႆတင်းသဵင်ႈ မီးယူႇ 309 လင် ၼႆယဝ်ႉ။ ယွၼ်ႉပိူဝ်ႈမိူင်းၶႄႇ တဵၵ်းမိပ်ႇႁႂ်ႈၶၢႆႉလႄႈ သိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ တေလႆႈယၢၼ်ဢွၵ်ႇပၼ်လႃႈသဵဝ်ႈ ၽၢႆႇၼႂ်းဝၼ်းထီႉ 21 4 လိူၼ် ပီ 2025 ၼႂ်းလိူၼ်ၼႆႉ ၼႆၶႃႈဢေႃႈ။ ၽွင်းတိုၵ်ႉႁၢင်ႈႁႅၼ်းတေၶၢႆႉဢွၵ်ႇၼႆႉ ၶိူင်ႈၸႂ်ႉယူတ်းယႃ ဢၼ်မီးၼႂ်းႁူင်းယႃၵူၼ်းမိူင်းလႃႈသဵဝ်ႈလႄႈသင် ၶိူင်ႈၸၢၵ်ႈၾႆးၾႃႉ သၢႆၾႆးၾႃႉ ဢၼ်မီးဝႆႉတီႈလုမ်းႁႅင်းၾႆးၾႃႉ EPC ၼၼ်ႉလႄႈသင် ၶဝ်ၽဵဝ်ႈဢဝ်ၵႂႃႇမူတ်း ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈတေႁူၼ်ပၼ်ၸိူင်ႉၼႆၼႆႉ ၽၢႆႇတပ်ႉသိုၵ်းၵူဝ်းၵၢင်ႉၶဝ်တႄႉ ပႆႇပႃးပိုၼ်ၽၢဝ်ႇသင်။ တပ်ႉသိုၵ်းၵူဝ်းၵၢင်ႉလႄႈ ၸုမ်းလုၵ်ႉၽိုၼ်ႉၶဝ်ၼႆႉ ဝၢင်းၽႅၼ်ပၢႆးတိုၵ်း 1027 သေ ၶဝ်လူမ်ႈတိုၵ်းသိမ်းဢဝ်ဝဵင်းလူင်လႃႈသဵဝ်ႈ မိူင်းတႆးပွတ်းႁွင်ႇ မိူဝ်ႈပီၵၢႆ ပီ 2024။ ၽၢႆႇၸွႆႈထႅမ်ၵူၼ်းထူပ်းၽေးၶဝ်လၢတ်ႈဝႃႈ ၽွင်းပၢင်တိုၵ်းၼၼ်ႉ ႁိူၼ်းယေးဝတ်ႉဝႃးၽႃသိူဝ်ႇ ၸေႇတီႇၵွင်းမူး လူႉသုမ်းတင်းၼမ်တင်းလၢႆ ၵူၼ်းမိူင်းလႆႈလူႉတၢႆ 130။ လိူဝ်သေၼၼ်ႉဢမ်ႇၵႃး ၵူၼ်းမၢတ်ႇၸဵပ်းမီးယူႇ 170 ပၢႆ ၵူၼ်းမိူင်းလႃႈသဵဝ်ႈ ဢၼ်ႁူဝ်သႅၼ် လႆႈငိူင်ႉဝႄႈပၢင်တိုၵ်း ၵမ်ႈၽွင်ႈၼႆႉ ႁၢၼ်ႉတေႃႇထိုင်ယၢမ်းလဵဝ် ယင်းပႆႇႁတ်းမိူဝ်းယူႇၶိုၼ်းၵေႃႈမီး ဝႃႈၼႆၶႃႈဢေႃႈ။ ၵူၼ်းမိူင်းလႃႈသဵဝ်ႈလၢတ်ႈဝႃႈ ၽွင်းမိူဝ်ႈသိုၵ်းၵူဝ်းၵၢင်ႉၽွင်းငမ်းၼၼ်ႉ လႆႈႁဵတ်းၸွမ်းၼင်ႇၶေႃႈၸီႉသင်ႇသိုၵ်းၵူဝ်းၵၢင်ႉ ပေႃးသိုၵ်းၵူဝ်းၵၢင်ႉထွႆဢွၵ်ႇသေ ၶွင်ႇသီႇသိုၵ်းမၢၼ်ႈၶဝ်ႈမႃးၶိုၼ်းၸိုင် ၵူဝ်ၶဝ်ႁိၼႄးမၢပ်ႇမႂ်ႇ ပဵၼ်ၸႂ်သိုၵ်းၵူဝ်းၵၢင်ႉၼႆသေ တီႉၺွပ်းပေႉၵိၼ်ထႅင်ႈလႄႈ ႁဵတ်းႁိုဝ်ၵေႃႈပႆႇသင်ႇထုၵ်ႇ ဝူၼ်ႉမႆႈၸႂ်ယူႇယၢပ်ႇဝႆႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။